မီးမႃးထႅင်ႈ ၸဝ်ႈၸေႇၼႃႇ မႂ်ႇမႂ်ႇ ႁွင်ႉသႂ်ႇၸိုဝ်ႈဝႃႈၼႆၵေႃႈ ပႃႇမူၼ်းဝႃႈ ဢမ်ႇလႆႈတိုၵ်းလႆႈသူၼ်းဢႃႈ။ ပႃႇမူၼ်းၼႆႉ ၸွင်ႇၸႂ်ႈႁိုဝ်။ တီႈယူႇၵေႃႈ ယူႇဝၢၼ်ႈၼႃႇ မႄႈႁၢၼ်ႇ ဝႃႈၼႆၵေႃႈ ၵိုင်ႇတၢၼ်ႇ ၸွမ်းၸိုဝ်ႈၸွမ်းသဵင် ပေႃးလွင်ႈလူႇလွင်ႈတၢၼ်းၼႆႉ ပႃႇမူၼ်းႁဝ်းၶဝ်တႄႉ ဢမ်ႇလႆႈတိုၵ်းလႆႈသူၼ်းမႃး ၵမ်းလဵဝ်ၼႆၼေႃႈ။ ယိူဝ်ႈမၢင်ၶဵဝ်ၼႆႉၵေႃႈ မႃးယွမ်းမႃးတႃႇ ၶၢၼ်းယၢမ်းလဵဝ် 2000 ၵျၢပ်ႈ 2000 ပျႃး ပေႃးၸိူဝ်းမီးမႃးထႅင်ႈယဝ်ႉ ၸဝ်ႈၸေႇၼႃႇ မႂ်ႇမႂ်ႇၼႆႉၵေႃႈ ႁွင်ႉသႂ်ႇၸိုဝ်ႈဝႃႈ ပဵၼ်မေႃယႃၼႆႉၵေႃႈ ႁႂ်ႈမေႃယႃ ပိူၼ်ႈမေႃႁႃတၢင်းတၢၼ်းၼႆႉၵေႃႈၼေႃႈ၊ ၸၼ်ႉၵေႃႈ ပဵၼ်မေႃယႃၵေႃႈ ႁႂ်ႈလႆႈပဵၼ်မေႃသွၼ် သွၼ်ပိူၼ်ႈသွၼ်ၽႂ်ၵေႃႈ သွၼ်တူဝ်သွၼ်ၸႂ်ႁင်းႁဝ်း ႁႂ်ႈလႆႈပဵၼ်မေႃသွၼ်ၵူၼ်းၼႃႈလဝ်ႈၼေႃႈ၊ ႁွင်ႉၶဝ်ႁဵတ်းထႅင်ႈတၢင်းလီ ႁႂ်ႈပေႃးလႆႈယၢၼ်ပူၼ်ႉၽေးၶီၶိူဝ်းၵူႈၶဵင်ႇၶႃႈ။ ၼႆႉၵေႃႈ မီးမႃးထႅင်ႈ ၼၢင်းဢႃးသူၺ်ႇလူႇ ဝႃႈတူၺ်းလူး။ ၶိူဝ်းလူၼ်ႉၼႃႈ ပိူၼ်ႈဢမ်ႇႁူႉ ပိူၼ်ႈဢမ်ႇမေႃယုမ်ႉ ဢမ်ႇမီးတႃႇၼထႅင်ႈ ၼၢင်းသူၺ်ႇလူႇႁဝ်းၼႆႉတႄႉ မဝ်ႁူၵ်းမဝ်ႁႅင်း တီႈဝၢၼ်ႈၵုင်းပဝ်ႇဝႃႈ။ ၼႆႉၵေႃႈ မႃးယွမ်းမႃးတႃႇ ၶၢၼ်းယၢမ်းလဵဝ် ဢမ်ႇၸႂ်ႈမၢင်ၶဵဝ်ပဵၼ်သီ မၢင်လႅင်ပဵၼ်မၢင်ၸၢင်ႉ ပေႃးတီႈၼႂ်းႁိူၼ်း ယင်းၶႂ်ႈပဵၼ်ပေႃႈႁၢင်ႉမႄႈႁၢင်ႉၶႃႈၸဝ်ႈဢိူၺ်း ၼႆၼႃႇ။ ယႃႇပေဝႃႈ ႁဝ်းလၢတ်ႈလိူဝ် မႃးယွမ်းမႃးတႃႇ ၶၢၼ်းယၢမ်းလဵဝ် ပဵၼ်မၢင်ၸၢင်ႉ 5000 ၸၢင်ႉ 5000 ပျႃး မီးမႃးထႅင်ႈၼႆႉၵေႃႈ ပႃႈဢူးဝႃႈ ၵမ်းၼႆႉ လူႇလႄႈတၢၼ်းတဵမ် ၸူးၸုပ်ႈမႃးၼႃႇ ၼၼ်ႉလူၺ်ႈ။ ဢဝ်လႄႈ မၼ်းၽူၼ်လႆႈလူင် ပႃႈဢူးၼႆႉ မီးလႂ်။ ဢေႃႈ မီးတၢင်းၼႆႉ ဢမ်ႇၸီႉတၢင်းပုၼ်ႉဝႃႈ ႁဝ်းၼႆႉၵေႃႈ ပႃႈဢူးဝႃႈ ၼႆႉၵေႃႈ မၼ်းပဵၼ်ၵူၼ်းၼႃႇ ထူဝ်း ပႃႈဢူး ၼိုင်ႈသေ ၶူဝ်လိူင် ႁဝ်းယဝ်ႉ တူၺ်းပေႃးသႂ်သိူင်ႇႁိုင် ပႃးသေထူင်လမ် မႃးၸမ်ၸၢင်ႈႁဝ်းၼေႃႈ။ ၼႆႉၵေႃႈ တီႈဝၢၼ်ႈႁူင်းမီးဝႃႈၼေႃႈ ၶိူဝ်းပိူၼ်ႈပဵၼ်ၵူၼ်းႁၢင်ႈလီ သမ်ႉမေႃယေႃးတႃႇ ၶၢၼ်းယၢမ်းလဵဝ် ႁဵင်ၵျၢပ်ႈႁဵင်ပျႃး ၵေႃႈ ၸိူင်ႉမီးမႃးထႅင်ႈယဝ်ႉ ပႃႈဢွင်ႇၼႆႉၵေႃႈ ပိူၼ်ႈပႂ်ႉပေႃးၵမ်းလႅတ်ႇထွင်ယဝ်ႉ ၵူဝ်မၼ်းမႆႈ ႁဵတ်းၼႆဝႃႈၼႆၼေႃႈ။ ၼႆႉၵေႃႈ ပႃႈဢွင်ႇၵေႃႈ လႆႈတႅပ်းပိူၼ်ႈဢၢပ်ႈလူႇၸွႆႈႁႃတွင်ႇ ၵူၺ်းၵႃႈ ပိူၼ်ႈလူႇပဵၼ် 2000 ၵျၢပ်ႈ တီႈယူႇၵေႃႈ ယူႇဝၢၼ်ႈၵွင်းသၢၼ်ဝႃႈ ပိူၼ်ႈၵေႃႈ မေႃၸၢင်ႈပေႃးလွင်ႈတၢင်းလီၼႆလႄႈၼေႃႈ။ ၼႆႉၵေႃႈ တၢၼ်ႇဝၢၼ်ႈမိူင်း ဢၽိတေႇမၢၼ်ႇယႃႇ ၼႆႉၵေႃႈ မႃးယွမ်းမႃးတႃႇ ၶၢၼ်းယၢမ်းလဵဝ် 2000 ၵျၢပ်ႈ 2000 ပျႃး ၼႆႉၵေႃႈ မီးမႃးထႅင်ႈ ပႃႈပူႇဝႃႈ ၼႆႉၵေႃႈၼေႃႈ ပဵၼ်ၵူၼ်းႁူႉၵိၼ်ႁူႉလူႇ ၼႆႉၵေႃႈ ယူႇတီႈလႂ်ၵေႃႈ တိုၼ်းဝႃႈပႆႇပျေႃႇ ၵႃႈပိူၼ်ႈၶႂ်ႈလၢတ်ႈတေႃႇ တိုၼ်းဝႃႈပႆႇသိူဝ်းဝႃႈ ပေႃးဢမ်ႇပႆႇလႆႈလူႇလႆႈတၢၼ်းၼႆႉ ပႃႈပူႇႁဝ်း တိုၼ်းဝႃႈဢမ်ႇပႆႇမိူဝ်းၼႆ ၸွင်ႇတေမိူဝ်း ပႃႈပူႇဢိူဝ်ႈ။ မိူဝ်းတႄႉၶႃႈဢေႃႈ ၼႆဝႃႈ။ ၼႆႉၵေႃႈ တီႈဝၢၼ်ႈၼမ်ႉၼိဝ်ႉၼၢင်းဢႃႈ ၵဝ်လႆႈမႃးပျေႃႇႁဵတ်းထႅင်ႈတၢင်းလီၼႆႉၵေႃႈ ႁႂ်ႈပေႃးလႆႈယၢၼ်ပူၼ်ႉပေႉၶီသိူဝ်းၵူႈၶဵင်ႇၶႃႈ။ မႃးယွမ်းမႃးတႃႇ ၶၢၼ်းယၢမ်းလဵဝ်ၼၼ်ႉၵေႃႈ ႁဵင်ၵျၢပ်ႈႁဵင်ပျႃး ၼႆႉၵေႃႈ မီးမႃးထႅင်ႈ ၼႆႉၵေႃႈ ၼၢင်းပုင်ႇၼႆႉႁႃႉၼႆႉၼေႃႈ။ ၼႆႉၵေႃႈ ၵႃႈပိူၼ်ႈၶၢႆၶၢႆၸေးၶၢႆသုင်ဢၼ်ၼႆႉၼေႃႈ။ ၼႆႉၵေႃႈ ပႆႇသိုဝ်ႉၵိၼ်သင်ဝႃႈၼႆႉၼေႃႈ။ တီႈယူႇၵေႃႈ ယူႇဝၢၼ်ႈၼမ်ႉၼိဝ်ႉၼၢင်းၵဝ်ႇၼႆႉၵေႃႈ ၶႂ်ႈပျေႃႇႁဵတ်းလွင်ႈတၢင်းလီၵုသူဝ်ႇ ဢလူဝ်ႇလူဝ်ႇ မႃးယွမ်းမႃးတႃႇ ၶၢၼ်းယၢမ်းလဵဝ် ႁဵင်ပျႃး မီးမႃးထႅင်ႈ ၼႆႉၵေႃႈ လုင်းတွင်းဝႃႈ မေႃလိုမ်းၼႆႉ ၵေႃႈႁၼ်ဢဝ်ၼႆ တွင်းသီႇသီႇဝႃႈၼႆႉ။ ၼႆႉၵေႃႈ လုင်းဢႃးတွင်းဝႃႈ ၽႂ်လႄႈပိူၼ်ႈၶႂ်ႈလူႇၶႂ်ႈလွင်း ၽႂ်လႄႈပိူၼ်ႈမေႃလူႇမေႃလွင်း ၸိုဝ်ႈပိူၼ်ႈႁွင်ႉ လုင်းတွင်း ႁူမ်ႈပႃးထႅင်ႈ ၼၢင်းဢွင်ႇဝႃႈ ၼႆႉၵေႃႈ သွင်ၽူဝ်လေႃးမေးၼႆႉတႄႉ ပိူၼ်ႈၵႄႈၼမ်ၼၵ်း ၵိုမ်းႁၵ်ႉၸွမ်းၵၼ်ၵူႈထႃႈ လွင်ႈလူႇလွင်ႈတၢၼ်းၵေႃႈ ပိူၼ်ႈတိုၼ်းဝႃႈ မဝ်ႇၸၢၼ်ႇၸွမ်းယဝ်ႉၼႃႇၼႃႇ တီႈဝၢၼ်ႈၵွင်းသၢၼ်ၼင်ႇၵဝ်ႇ 2000 ၵျၢပ်ႈ 2000 ပျႃး ၼႆႉၵေႃႈ မီးမႃးထႅင်ႈ ၵႆႉၵူႈၶႃႈၵူႈၶိင်ႇ မီးမႃးထႅင်ႈ ၼွင်ႉဢိင်ဝႃႈ ၵူၺ်းၵႃႈၼေႃႈ။ တူၺ်းလူး တီႈယူႇၵေႃႈ ယူႇဝၢၼ်ႈၼႃႇ လုၵ်ႈဢႃးလၢင်းဢႃႈ ဝူၼ်ႉလူင်းမႃးၸွမ်းတၢင်း ၸိုဝ်ႈမိူဝ်ႈပႆႇၽႅဝ် တီႈဝႃႈ ၽူႈသင်ႇၵေႇလႅဝ် ပိူၼ်ႈႁွင်ႉၶီႇၵႃး ၶွင်ၸဝ်ႈ ၸဝ်ႈလီ ဢၼ်ၼႆႉၵေႃႈ မႃးယွမ်းမႃးတႃႇ ၶႃႈၼႃႈယႃႈမႃးလဵဝ် ၼႆႉၵေႃႈ 2000 ၵျၢပ်ႈ 2000 ပျႃး ၵေႃႈ ၸင်ႇမီးမႃးထႅင်ႈယဝ်ႉ ၼၢင်းၵႂႃႇၵႂႃႇ ၵူၺ်းၵႃႈ သုင်သုင်ဢႃႈ လုၵ်ႉတႄႉတႄႉ ၵွမ်ႉယူႇ ၼႆႉ သုင်တႄႉၼႃႇၼႆႉ ၼႆႉၵေႃႈ ၼၢင်းဢႃးၵႂႃႇၵႂႃႇၼေႃႈ မိူဝ်ႈၼႆႉ ပိူၼ်ႈၼိုင်ႈၶူဝ်ယွၵ်ႇ ပိူၼ်ႈၼိုင်ႈၶူဝ်ႁၢင်ႈလီ ၼိုင်ႈၶူဝ်သီလမ်ႁၢမ်ႈ ၼိုင်ႈၵေႃႈ သီလိူင်သီလႅင် ႁဝ်းဢမ်ႇႁၼ်ၼႃႇၼႃႇ ဢမ်ႇၼၼ်ၵေႃႈ သီၶၢဝ် ပိူၼ်ႈဢဝ်လုၵ်ႈၵၢင်ႁၢဝ်လူင်းမႃးၼေႃႈ။ ၼႆႉၵေႃႈ ၼၢင်းဢႃးၵႂႃႇၵႂႃႇ ၼႆႉၵေႃႈၼေႃႈ တီႈဝၢၼ်ႈၼမ်ႉၼိဝ်ႉၼင်ႇၵဝ်ႇ လႆႈမႃးယွမ်းမႃးတႃႇ ၶၢၼ်းယၢမ်းလဵဝ် မၢင်ၶဵဝ် ႁဵင်ၵျၢပ်ႈႁဵင်ပျႃး ၼႆႉၵေႃႈ မီးမႃးထႅင်ႈ ယိင်းဢႃးၶိၼ်ႇၼႃႇ ဢူႈဝႃႈ ၼႆႉၵေႃႈၼေႃႈ ၸူႉတႄႉဝႃႈ ႁဵတ်းၵၼ်ၼၼ်ႉလႃႈ ၼႆဝႃႈ။ လွင်ႈယႂ်ႇၼႂ်းၸၢတ်ႈပၢၼ်ၶႃႈ လႆႈပဵၼ်တၢင်းလီၵုသူဝ်ႇၶႃႈဢေႃႈ ၼႆဝႃႈ။ ၼၢင်းၶိၼ်ႇဢူႈၼႆႉၵေႃႈ ပဵၼ်ၵူၼ်းႁူႉၵိၼ်ႁူႉလူႇ တီႈယူႇၵေႃႈ ယူႇဝၢၼ်ႈလုၵ်ႈလၢင်းဝႃႈၼႆၼေႃႈ။ သၢင်ႈသၢင်ႈလၢင်းလၢင်း ၼႂ်းၸႂ်ၼႆႉၵေႃႈ ပႂ်ႉပိူၼ်ႈပႂ်ႉၽႂ် မႃးယွမ်းမႃးတႃႇ ၶၢၼ်းယၢမ်းလဵဝ် 2000 ၵျၢပ်ႈ 2000 ပျႃး မီးမႃးထႅင်ႈၼႆႉၵေႃႈ ၸၢႆးသၢမ်လႄႈ ဢေႃႈ ၸႂ်ႈၸၢႆးဝႆႉ ႁဝ်းၵေႃႈ ဢဝ်ၶႂ်ႈႁႃပၼ်ၵႂၢမ်းယူႇၼႆႉ ပေႃးၼႆၼႆႉ မီးမႃးထႅင်ႈ ၸဝ်ႈၸေႇၼႃႇ မႂ်ႇမႂ်ႇ ႁွင်ႉသႂ်ႇၸိုဝ်ႈဝႃႈၼႆႉၵေႃႈ ၼၢင်းဢႃးသၢမ်လႅင်းဝႃႈ လွင်ႈလူႇလွင်ႈတၢၼ်းမၼ်း တိုၼ်းႁႅင်းမွင်းထိုင်မိူဝ်ႈၼႆႉ ၵၢင်ၼႂ်မိူင်းလႅင်းမႃးၵမ်းလဵဝ်ဢၼ်ၼႆႉၼေႃႈ။ ၼႆႉၵေႃႈ ဝၢၼ်ႈလုၵ်ႈလၢင်း ၼႆႉၵေႃႈ ဝူၼ်ႉဢွၵ်ႇမႃးၸွမ်းတၢင်း သၢင်ႈသၢင်ႈလၢင်းလၢင်း ၼႂ်းၸႂ် ၼႆႉၵေႃႈ ပႂ်ႉပိူၼ်ႈပႂ်ႉဝႃႈ တၢၼ်းသေႁင်းၵူၺ်း မႃးယွမ်းမႃးတႃႇ ၶၢၼ်းယၢမ်းလဵဝ် 2000 ပျႃး မီးမႃးထႅင်ႈ ၸဝ်ႈၸေႇၼႃႇ ၸဝ်ႈတႃႇၼ မႂ်ႇမႂ်ႇ ႁွင်ႉသႂ်ႇၸိုဝ်ႈဝႃႈ ၼႆႉၵေႃႈ ပႃႇသူၺ်ႇၸိင်ႇ ၵႆႉယူႇၵူႈၶႃႈၵူႈၶိင်ႇ ဝႃႈၼႆၵေႃႈၼေႃႈ။ တီႈယူႇၵေႃႈ ယူႇဝၢၼ်ႈၵွင်းသၢၼ် ဝႃႈပိူၼ်ႈၸၢင်ႈၼၼ်ႉၼႃႇ ပေႃးလွင်ႈတၢင်းလီတႄႉတႄႉ 2000 ၵျၢပ်ႈ 2000 ပျႃး မီးမႃးထႅင်ႈၼႆႉၵေႃႈ ၼၢင်းယွၼ်းဝႃႈ ၶႃႈမႃးပေႃးပဵၼ်လပ်းပဵၼ်ၼွၼ်းၼႃႇ ၼၢင်းယွၼ်းႁဝ်းၼႆႉ ၸွင်ႇၸႂ်ႈ ၵွပ်ႈပိူဝ်ႈလွင်ႈလူႇလွင်ႈတၢၼ်းၼႆႉ မၼ်းတိုၼ်းတွၼ်းမႃးၼႂ်းၸႂ်ၼႆႉၵေႃႈၼေႃႈ။ ၼႆႉၵေႃႈ တီႈဝၢၼ်ႈႁူးမီးဝႃႈတူၺ်းလူး ၵေႃႈလႄႈ ႁၢင်ႈလီမႃးၼိုင်ႈၶူဝ်းလိူင် ႁဝ်းယၢၵ်ႈတူၺ်းၼႃႈ ပေႃးသႂ်သိူင်ႇႁိူင်း ဢၼ်ၼႆႉၼေႃႈ 2000 ၵျၢပ်ႈ 2000 ပျႃးၼင်ႇၵဝ်ႇ။ ပေႃးၸိူင်ႉမီးမႃးထႅင်ႈ ၸဝ်ႈၸေႇၼႃႇ ၸဝ်ႈတႃႇၼ မႂ်ႇမႂ်ႇ ႁွင်ႉသႂ်ႇၸိုဝ်ႈဝႃႈ ၼႆႉၵေႃႈ ပဵၼ်မေႃသွၼ် ဢမ်ႇသွၼ်ပိူၼ်ႈသွၼ်ၽႂ်ၵေႃႈ သွၼ်တူဝ်သွၼ်ၸႂ်ႁင်းႁဝ်း။ ၼႆႉၵေႃႈ မီးမႃးထႅင်ႈ မေႃသွၼ်ၵူၼ်းလဝ်ႈ ယိင်းမျႃႉၸိင်ႇ ၵႆႉယူႇၵူႈၶႃႈၵူႈၶိင်ႇ ၼႆႉၵေႃႈ ဝၢၼ်ႈပၢင်ငၢၼ်း ၼင်ႇၵဝ်ႇ မႃးယွမ်းမႃးၼႃႈၶၢၼ်း ယၢမ်းလဵဝ်ၼႆႉၵေႃႈ ႁဵင်ၸဝ်ႈႁဵင်ပျႃး မီးမႃးထႅင်ႈၼႆႉၵေႃႈ ၸၢႆးဢွင်ႇသႂ် ဝႃႈတူၺ်းလူး။ ပေႃးသႂ်သိူင်လူင် တီႈလူင် မီးလႃႈ ၸၢႆးဢွင်ႇသႂ် သႂ်တႄႉ မီးလႃႈ ႁူႉမီးၼႆႁႃႉ။ ဢၼ်ၼၼ်ႉၼႆႉၵေႃႈ ၸၢႆးဢွင်ႇသႂ် ၽွမ်ႉပႃးထႅင်ႈ ၼၢင်းလႃႉၵွႆႇ သွင်ၽူႈလေႃးမီးၼႆႉ ပိူၼ်ႈလႆႈယူႇတၢင်းလင်သေလႄႈ တီႈတီႈတွႆႇတွႆႇဢဝ်ၼႆႉၼႃႇ။ တီႈယူႇၵေႃႈ ယူႇဝၢၼ်ႈၼႃးၽႅမ်း ဝႃႈၼႆၼေႃႈ။ ငိုၼ်းၼႂ်းထူင်ၼႂ်းထွင်းၼႆႉ ပိူၼ်ႈတေႃႇတီႈလႅမ်လူင် ၼႅပ်ႇလူင် ယဝ်ႉယဝ်ႉ ႁိုဝ်ၼႆ လဵဝ်ၼႆႉၼႃႇ။ ၼႆႉၵေႃႈ မႃးယွမ်းမႃးၼႃႈၶၢၼ်း ယၢမ်းမႃးလဵဝ်ၼႆႉၵေႃႈ သွႆႈႁႅင်းၵျၢပ်ႈ သွႆႈႁႅင်းပျႃး မီးမႃးထႅင်ႈၼႆႉၵေႃႈ ၼၢင်းမူၺ်ၸိင်ႇ ဝႃႈၼေႃႈ။ ၼႆႉၵေႃႈ သူႇၶႃႈမိူင်းထႆး ဝႃႈ တူမ်ႈမႃးၵေႃႈ တႃႇၼပိူၼ်ႈ တိူၼ်ႈၽႅဝ်မႃးဝႆးဝႆး ၼႆႉၵေႃႈ မႃးယွမ်းမႃးၼႃႈၶၢၼ်း ယၢမ်းလဵဝ် သွႆႈႁႅင်းပျႃး မီးမႃးထႅင်ႈ ပႃႇလူႇမၢင်ၸိူဝ်း မီးတႃႇၼပႃႇလူႇၵေႃႈ လႆႈလႄႈ မၼ်းတိူၼ်ႈၵႃႈယဝ်ႉ တီႈယူႇၵေႃႈ ယူႇဝၢၼ်ႈၼႃးၼိဝ်ႉ ဝႃႈၼႆၼေႃႈ။ လႆႈမႃးပျိဝ်ႇႁဵတ်းလွင်ႈတၢင်းလီၼႆႉၵေႃႈ ၵေႃႈလႆႈမိူဝ်းႁွတ်ႈမိူင်းၽီသိူဝ်ၵူႈၶိင်ႇၶႃႈ။ မႃးယွမ်းမႃးၼႃႈၶၢၼ်း ယၢမ်းလဵဝ် သွႆႈႁႅင်းၵျၢပ်ႈ သွႆႈႁႅင်းပျႃး ပေႃးသိုင်ႈမီးမႃး